မႂ်ႇသုင်ၶႃႈ မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈ เรียนภาษาไทยใหญ่ ၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈတီႈ 62 ၼႆႉၶႃႈ။ ဢေႃႈၶႃႈ ႁဝ်းတေမႃးႁဵၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈတူဝ်ၽႅတ်ႈၶႃႈၼေႃႈ၊ ၵေႃႈပဵၼ်တူဝ်သဵင်တႃႉၽႅတ်ႈၼႆႉၶႃႈ။ သဵင်တႃႉၽႅတ်ႈၼႆႉ ပေႃးမႃးတႅၵ်ႈၼႂ်းလိၵ်ႈထႆးၵေႃႈ တေဢွၵ်ႇမိူၼ်တူဝ်သဵင် ไม้หันอากาศ ดอเด็กสะกด ၶႃႈၼေႃႈ၊ ၵေႃႈပဵၼ် ဢတ်ႉ ၼႆႉၶႃႈၼေႃႈ။ လွၵ်းလၢႆးၵၢၼ်ပွင်မၼ်းၼႆႉၵေႃႈ ပဵၼ် ဢႃႉ တႃႉၽႅတ်ႈ ၼႆႉၶႃႈၼေႃႈ၊ ဢႃႉ တႃႉၽႅတ်ႈ ၼႆႉၶႃႈ။ ဢေႃႈၶႃႈ ႁဝ်းမႃးသႂ်ႇပႃးတူဝ်သဵင် တူၼ်းသဵင်ႁူၵ်းတူၼ်းၵွၼ်ႇၶႃႈၼေႃႈ၊ ဢမ်ႇၼၼ်ၵေႃႈ ပဵၼ်တူဝ်သဵင်ဝၼ်ႇၼယုၵ်ႉမၼ်းၼႆႉၶႃႈ။ တူဝ်ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈသႂ်ႇၼႆႉၵေႃႈ ပဵၼ်တူဝ်သဵင်ပဝ်ႇၼႆႉၶႃႈၼေႃႈ။ ၵႃႉ တႃႉၽႅတ်ႈ ၵတ်ႉ ၼႆႉၶႃႈၼေႃႈ၊ ၵႃႉ တႃႉၽႅတ်ႈ ၵတ်ႉ ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင်ယၵ်းၼႆႉၶႃႈၼေႃႈ။ တူဝ်သဵင်ပဝ်ႇ ယဝ်ႉၵေႃႈ တူဝ်သဵင်ယၵ်းၼႆႉၼႆႉ တေဢွၵ်ႇသဵင်မိူၼ်ၵၼ်ၶႃႈၼေႃႈ။ ၸိူင်ႉၼင်ႇဝႃႈ မၼ်းပဵၼ်တူဝ်သဵင်သၼ်ႇ သဵင်ပွတ်းၼႆႉၶႃႈ။ ၵေႃႈပဵၼ် ၵႃႉ တႃႉၽႅတ်ႈ ယၵ်း ၵတ်ႉ မိူၼ်ၵၼ်ၶႃႈၼေႃႈ။ မိူဝ်ႈၵႆႈၵေႃႈပဵၼ် ၵတ်ႉ ၵမ်းၼႆႉၵေႃႈပဵၼ် ၵတ်ႉ ၼႆမိူၼ်ၵၼ်ၶႃႈ။ ယၵ်းၸမ်ႈၼႆႉၶႃႈၼေႃႈ၊ ၵေႃႈပဵၼ် ၵႃႉ တႃႉၽႅတ်ႈ ယၵ်းၸမ်ႈ ၵတ်ႊ ၼႆၶႃႈၼေႃႈ။ ၵတ်ႊ ၵတ်ႊ ၼႆၶႃႈ။ ၵႃႉ တႃႉၽႅတ်ႈ ယၵ်းၸမ်ႈ ၵတ်ႊ ၼႆၶႃႈ။ တူဝ်သဵင်ၸမ်ႈၼႃႈၼႆၶႃႈၼေႃႈ၊ ၵေႃႈပဵၼ်တူဝ်သဵင် ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း ၼႆၶႃႈ။ ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ ၶၢဝ်းၵတ်း ၼႆၶႃႈ။ ၸမ်ႈတႂ်ႈၼႆၶႃႈ။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ ၼႆၶႃႈၼေႃႈ။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ ၼႆၶႃႈ။ ၵေႃႈ ယဝ်ႉၵေႃႈ တူဝ်သဵင်ယၵ်းၶိုၼ်ႈၼႆႉၼႆ ၶႃႈႁဝ်းတေဢမ်ႇသႂ်ႇပႃးၶႃႈၼႃႇ၊ ယွၼ်ႉပိူဝ်ႈမၼ်းပဵၼ်တူဝ်သဵင်ပွတ်းၼႆၶႃႈ။ ၶႃႈ ၵေႃႈပဵၼ်တူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်တူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ၶႃႈၼႃႇ၊ ၵေႃႈပဵၼ် ၵတ်ႊ ၼႆၶႃႈၼေႃႈ။ တူဝ်သဵင်ပဝ်ႇ ယဝ်ႉၵေႃႈ တူဝ်သဵင်ယၵ်းၼႆႉ ဢွၵ်ႇသဵင်မိူၼ်ၵၼ်ၶႃႈၼႃႇ၊ ၵေႃႈပဵၼ် ၵတ်ႊ ၼႆၶႃႈၼေႃႈ။ ယၵ်း ၵတ်ႊ၊ ယၵ်းၸမ်ႈ ၵတ်ႊ၊ ၸမ်ႈၼႃႈ ၵတ်း၊ ၸမ်ႈတႂ်ႈ ၵတ်ႉ ၼႆၶႃႈၼေႃႈ။ ၵေႃႈပဵၼ် ၵတ်ႊ ၵတ်ႊ ၵတ်း ၵတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တူဝ်သဵင်တႃႉၽႅတ်ႈ ၼႆၶႃႈ။ ဢေႃႈၶႃႈ ႁဝ်းမႃးတူၺ်း တွၼ်ႈသွၼ်ၼႂ်းတွၼ်ႈတီႈ 62 ၼႆႉ ၼႆၶႃႈၼေႃႈ၊ ဝႃႈႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆၶႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈၼႆႉ ဢၼ်ႁဝ်းတေလႆႈႁဵၼ်းၵေႃႈပဵၼ် ၵႃႉ တိုတ်ႉသွင် ၼႃႉၽႅတ်ႈ ၵူၼ် ၸမ်ႈၼႃႈ ၵူၼ်း ၼႆၶႃႈ။ ၵေႃႈပေႃးပဵၼ် ၵူၼ် ၼႆၵေႃႈ ပဵၼ်တဵဝ်ႇ ပဵၼ်ၵၢင်းၵဵင်းၶႃႈၼႃႇ။ ၵူၺ်းၵႃႈ ပေႃးသႂ်ႇၵႂၢမ်းဝႃႈ ၸမ်ႈၼႃႈ ၼႆၵေႃႈ ပဵၼ်ၵူၼ်း ၼႆၵေႃႈ မီးတီႈပွင်ႇဝႃႈ ပဵၼ်ၵူၼ်းႁဝ်း ၼႆၶႃႈၼေႃႈ။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ ၼႆၶႃႈ။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ ၼႆၶႃႈ။ ၵေႃႈဢၢၼ်ႇဝႃႈပဵၼ် ၵူၼ်းၵတ်ႉ ၼႆၶႃႈၼေႃႈ။ ၵူၼ်းၵတ်ႉ တူဝ်ၼႆႉၵေႃႈ မီးတီႈပွင်ႇဝႃႈပဵၼ် คนหนังเหนียว ဢမ်ႇၼၼ်ၵေႃႈ คนคงกระพัน ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ဢဝ်မိတ်ႈ ဢဝ်ၵွင်ႈယိုဝ်းၶဝ် ၼႆၶႃႈၼေႃႈ။ คนหนังเหนียว ၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈပဵၼ် ၵူၼ်းၵဵင်ႇ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈပဵၼ် ၵူၼ်းၵတ်ႉ ၵူၼ်းၶႅၼ်ႇ ၼႆၵေႃႈလႆႈၶႃႈၼေႃႈ။ မီးတီႈပွင်ႇလၢႆလၢႆမဵဝ်းၶႃႈ။ ၵူၺ်းၵႃႈ ၼႂ်းၼႆႉၼႆ ၶႃႈတေဢဝ်ပဵၼ်တီႈပွင်ႇပဵၼ်ဝႃႈ คนหนังเหนียว ၼႆၶႃႈၼေႃႈ။ ႁႃႉ တႃႉၽႅတ်ႈ ၸမ်ႈတႂ်ႈ ႁတ်ႉ၊ ႁႃႉ တႃႉၽႅတ်ႈ ၸမ်ႈတႂ်ႈ ႁတ်ႉ၊ ပႃႉ တႃႉၽႅတ်ႈ ၸမ်ႈတႂ်ႈ ပတ်ႉ၊ ပႃႉ တႃႉၽႅတ်ႈ ၸမ်ႈတႂ်ႈ ပတ်ႉ၊ ဢၢၼ်ႇဝႃႈ ႁတ်ႉ ပတ်ႉ ႁတ်ႉ ပတ်ႉ ၼႆၶႃႈ။ ပေႃးမႃးတူၺ်းၵႂၢမ်းတူဝ်ၶႃႈၼႃႇ တူဝ်ၼႃႇ ၵႂၢမ်းဝႃႈ ႁတ်ႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ รัด ၼႆၶႃႈၼေႃႈ။ မၼ်းၵေႃႈ ႁဝ်းၵွတ်ႇ ၼႆၵေႃႈလႆႈၶႃႈၼေႃႈ၊ รัด ၼႆၵေႃႈလႆႈၶႃႈ။ ႁတ်ႉ တူဝ်ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ပတ်ႉ တူဝ်ၼႆႉၵေႃႈ ပွင်ႇဝႃႈ รัดแล้วก็ตี ၼႆၶႃႈၼေႃႈ၊ ပတ်ႉႁူဝ်ၵၼ်ၼၼ်ႉၶႃႈၼေႃႈ။ ႁတ်ႉ ပတ်ႉ ၼႆၶႃႈ။ ဢႃႉ မႃႉၽႅတ်ႈ ဢမ် ယၵ်း ဢမ်ႇ၊ ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း၊ ဢမ်ႇၵတ်း ၼႆၶႃႈၼေႃႈ။ ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း ၼႆၶႃႈ။ ဢမ်ႇၵတ်း ၼႆၶႃႈ။ ပေႃးမႃးတူၺ်းၼႂ်းတွၼ်ႈတႃႇၵႂၢမ်းဝႃႈ ဢႃႉ မႃႉၽႅတ်ႈ ယၵ်း ဢမ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไม่ ၼႆၶႃႈၼေႃႈ။ ၵတ်း တူဝ်ၼႆႉၵေႃႈ မီးတီႈပွင်ႇလၢႆလၢႆမဵဝ်းၶႃႈ။ ၸိူင်ႉၼင်ႇဝႃႈ เย็น ၼႆၵေႃႈလႆႈၶႃႈၼေႃႈ၊ ဢမ်ႇၼၼ်ၵေႃႈ หนาว ၼႆၶႃႈ။ ၵေႃႈ တူဝ်ယၢင်ႇမၼ်းၵေႃႈ ၸိူင်ႉၼင်ႇဝႃႈ ၶၢဝ်းၵတ်း ၼႆၵေႃႈ ပွင်ႇဝႃႈ หน้าหนาว ၼႆၶႃႈၼေႃႈ။ ဢေ သႂ်ႇပႃႉ ၶျႃး ၸမ်ႈၼႃႈ ပေႃး ၼႆၶႃႈၼေႃႈ။ ၶႃႉ တႃႉၽႅတ်ႈ ၸမ်ႈၼႃႈ ၶတ်း ၼႆၶႃႈ။ ပေႃးၶတ်း ၼႆၶႃႈၼေႃႈ။ ပေႃးၶတ်း တူဝ်ၼႆႉၵေႃႈ မၼ်းၵေႃႈ မိူၼ်ၼင်ႇဝႃႈ ပဵၼ်ၵူၼ်းဢမ်ႇပေႃးမႅၼ်ႈလူမ်း ဢမ်ႇပေႃးမႅၼ်ႈတႃ ၼႆၶႃႈၼေႃႈ၊ ဢမ်ႇပေႃးမႅၼ်ႈႁူမႅၼ်ႈတႃ ၼႆၶႃႈ။ ၸိူင်ႉၼင်ႇဝႃႈ ၶတ်း တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ၵူၼ်း ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ၵူၼ်ႈတိၼ် ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ မီးတီႈပွင်ႇဝႃႈ ၸိူင်ႉၼင်ႇဝႃႈ မၼ်းၶတ်းၼိူဝ်ႉၶတ်းတူဝ် ၼႆၵေႃႈ ၶတ်းၶတ်းၶိုၼ်ႈၶိုၼ်ႈ ၼႆၵေႃႈ ပွင်ႇဝႃႈ ปวดเนื้อปวดตัว ၼႆၵေႃႈလႆႈၶႃႈၼေႃႈ။ မီးတီႈပွင်ႇလၢႆလၢႆမဵဝ်းၶႃႈ။ ၵူၺ်းၵႃႈ ၼႂ်းၼႆႉၼႆ ပဵၼ်မီးတီႈပွင်ႇဝႃႈ ၵူၼ်ႈ ၼႆၵေႃႈ ၵူၼ်ႈတိၼ် ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ဝ တ ၽႅတ်း ၸမ်ႈတႂ်ႈ ဝတ်ႉ၊ ဝ တ ၽႅတ်း ၸမ်ႈတႂ်ႈ ဝတ်ႉ ၼႆၶႃႈၼေႃႈ။ ဢႄသႂ်ႇ လ ယၵ်းၸမ်ႈ လႄ ၼႆၶႃႈၼေႃႈ။ ဝတ်ႉလႄ ၼႆၶႃႈ။ ၵေႃႈ ၸိူင်ႉၼင်ႇဝႃႈ မၼ်းပဵၼ်ၶေႃႈၵႂၢမ်း တီႈႁဝ်းၸႂ်ႉပိူၼ်ႈႁႂ်ႈၵၼ်ၼၼ်ႉၶႃႈၼေႃႈ။ ဝတ်ႉလႄ ၼႆၵေႃႈ ပွင်ႇဝႃႈ เอาเลย ยุให้ตี ၼႆၶႃႈၼေႃႈ။ ၽ တိုတ်ႉသွင် ယၵ်းၸမ်ႈ ၽူႈ ၼႆၶႃႈၼေႃႈ။ ၽ တိုတ်ႉသွင် ၽူ ယၵ်းၸမ်ႈ ၽူႈ ၼႆၵေႃႈလႆႈၶႃႈ။ ၸ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး ၼႆၶႃႈ။ ၵ တိုတ်ႉသွင် ၼ ၽႅတ်း ၸမ်ႈၼႃႈ ၵူၼ်း၊ ၵ တ ၽႅတ်း ၸမ်ႈတႂ်ႈ ၵတ်ႉ ၼႆၶႃႈ။ ဢၢၼ်ႇဝႃႈ ၽူႈၸၢႆးၵူၼ်းၵတ်ႉ ၼႆၶႃႈၼေႃႈ။ ၽူႈၸၢႆးၵူၼ်းၵတ်ႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ ၽူႈၸၢႆး တူဝ်ၼႆႉၵေႃႈ ၵေႃႈမီးတီႈပွင်ႇဝႃႈ ပဵၼ် ผู้ชาย ၼႆၶႃႈၼေႃႈ။ ၽူႈၸၢႆး ၼႆၵေႃႈ မီးတီႈပွင်ႇဝႃႈ ผู้ชาย ၼႆၶႃႈ။ ၵူၼ်းၵတ်ႉ တူဝ်ၼႆႉ ပွင်ႇဝႃႈ ผู้ชายคนอยู่ยงคงกระพัน ၼႆၶႃႈၼေႃႈ။ ၼၼ်ႉၵေႃႈ ผู้ชายหนังเหนียว ၼႆၵေႃႈလႆႈၶႃႈ။ မ တၢင်ႇၶၢတ်ႇၵႅၼ်မီ ၸမ်ႈၼႃႈ မီး၊ တ ဢႃပွတ်း င ၽႅတ်း ၸမ်ႈၼႃႈ တၢင်း၊ ႁ တ ၽႅတ်း ၸမ်ႈၼႃႈ ႁတ်း၊ ႁ ဢႃပွတ်း ၼ ၽႅတ်း ႁၢၼ် ၼႆၶႃႈၼေႃႈ။ ဢၢၼ်ႇဝႃႈ မီးတၢင်းႁတ်းႁၢၼ် ၼႆၶႃႈ။ မီးတၢင်းႁတ်းႁၢၼ် တူဝ်ၼႆႉၵေႃႈ မီး ၵေႃႈပွင်ႇဝႃႈ မီး၊ မီးတၢင်းႁတ်းႁၢၼ် ၼႆၵေႃႈ မီးတီႈပွင်ႇဝႃႈ มีความกล้าหาญ ၼႆၶႃႈၼေႃႈ။ ၵ တ ၽႅတ်း ၸမ်ႈတႂ်ႈ ၵတ်ႉ၊ ၵ တ ၽႅတ်း ၸမ်ႈတႂ်ႈ ၵတ်ႉ၊ ဢေသႂ်ႇ ၵ ၶျႃး ယၵ်းၸမ်ႈ ၵေႃႈ၊ ဢ မ ၽႅတ်း ယၵ်း ဢမ်ႇ၊ ၵ တိုတ်ႉသွင် ဝ ၽႅတ်း ၵူဝ်၊ ဢၢၼ်ႇဝႃႈ ၵတ်ႉၵေႃႈဢမ်ႇၵူဝ် ၼႆၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ ၵတ်ႉ တူဝ်ၼႆႉ မိူဝ်ႈၵႆႈႁဝ်းလႆႈႁဵၼ်းမႃးၶႃႈၼႃႇ ၵေႃႈမီးတီႈပွင်ႇဝႃႈ หนังเหนียว ၼႆၶႃႈၼႃႇ။ ဢၼ်ၼၼ်ႉၵေႃႈပဵၼ် คนเก่ง ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ ပိၵ်ႉသမ်ႉဝႃႈ မၼ်း หนังเหนียว မၼ်းယိုဝ်းဢမ်ႇၶဝ်ႈၼႆၵေႃႈ ႁဝ်းဢမ်ႇၵူဝ် ၼႆၶႃႈၼႃႇၼေႃႈ။ ယ ၶျႃး ယႃ ယၵ်း ယႃႇ၊ ဢေသႂ်ႇ ပ ပႄ၊ ၶ တ ၽႅတ်း ၸမ်ႈၼႃႈ ၶတ်း၊ မ ၼ ၽႅတ်း ၸမ်ႈၼႃႈ မၼ်း ၼႆၶႃႈၼႃႇ။ ၵေႃႈဢၢၼ်ႇဝႃႈ ယႃႇပေၶတ်းမၼ်း ၼႆၶႃႈ။ ၵေႃႈ ယႃႇပေ တူဝ်ၼႆႉ ပွင်ႇဝႃႈ ပဵၼ်ၶေႃႈႁၢမ်ႈၶႃႈၼေႃႈ။ ၶတ်း တူဝ်ၼႆႉ ပွင်ႇဝႃႈ ယႃႇၵူၼ်ႈ ၼႆၵေႃႈလႆႈၶႃႈၼႃႇ၊ อย่ารบกวน ၼႆၵေႃႈ ယႃႇၵူၼ်ႈတိၼ်မၼ်း ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ လ တ ၽႅတ်း ၸမ်ႈၼႃႈ လတ်း ၼႆၶႃႈၼေႃႈ။ လ တ ၽႅတ်း ၸမ်ႈၼႃႈ လတ်း၊ ၵ ၵွႆႉတႂ်ႈၶႃႈၼေႃႈ၊ ၶျႃး ၵႂႃႇ ယၵ်း ၵႂႃႇ၊ သ တိုတ်ႉ တၢင်ႇ ဝ ၽႅတ်း သိုဝ် ယၵ်းၸမ်ႈ သိုဝ်ႈ၊ သ တိုတ်ႉ တၢင်ႇ ဝ ၽႅတ်း သိုဝ် ယၵ်းၸမ်ႈ သိုဝ်ႈ ၼႆၶႃႈၼႃႇ။ ၵေႃႈဢၢၼ်ႇဝႃႈ လတ်းၵႂႃႇသိုဝ်ႈသိုဝ်ႈ ၼႆၶႃႈၼေႃႈ။ လတ်းၵႂႃႇသိုဝ်ႈသိုဝ်ႈ ၼႆၶႃႈ။ လတ်း တူဝ်ၼႆႉၵေႃႈ မီးတီႈပွင်ႇဝႃႈ เดินอ้อม ဢၼ်မၼ်းၵေႃႈ เดินลัด ၼႆၵေႃႈလႆႈၶႃႈၼေႃႈ။ เดินอ้อมไป ၼႆၵေႃႈ เดินไปตรงๆ ၼႆၶႃႈၼေႃႈ။ ဢဝ်ၶႃႈ ၵေႃႈႁဝ်းမႃးၽိုၵ်းဢၢၼ်ႇၶႃႈၼေႃႈ။ ၵေႃႈပဵၼ်ၼႂ်းတွၼ်ႈတီႈ 62 ၼႆႉၼႆၶႃႈ။ ၵူၼ်းၵတ်ႉ ႁတ်ႉပတ်ႉ ဢမ်ႇၵတ်း ပေႃးၶတ်း ဝတ်ႉလႄႈ ၼႆၶႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵူၼ်းၵတ်ႉ ႁတ်ႉပတ်ႉ ဢမ်ႇၵတ်း ပေႃးၶတ်း ဝတ်ႉလႄႈ ၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈပဵၼ် ၽူႈၸၢႆးၵူၼ်းၵတ်ႉ မီးတၢင်းႁတ်းႁၢၼ် ၵတ်ႉၵေႃႈဢမ်ႇၵူဝ် ယႃႇပေၶတ်းမၼ်း လတ်းၵႂႃႇသိုဝ်ႈသိုဝ်ႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈ။ ၽူႈၸၢႆးၵူၼ်းၵတ်ႉ မီးတၢင်းႁတ်းႁၢၼ် ၵတ်ႉၵေႃႈဢမ်ႇၵူဝ် ယႃႇပေၶတ်းမၼ်း လတ်းၵႂႃႇသိုဝ်ႈသိုဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ယိၼ်းၸူမ်း တွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းမႃးၶႃႈၼေႃႈ။ ယဝ်ႉၵေႃႈ ပေႃႈပီႈၼွင်ႉၶႃႈ တီႈၸႃႉႁႃၶဝ်ႈမႃးႁၼ်ၶႃႈၼႃႇ တွၼ်ႈတႃႇလွၵ်းလၢႆးၵၢၼ်သွၼ်လိၵ်ႈတႆး ၼႂ်းယူႇထုပ်ႉ ၼႆၶႃႈၼေႃႈ။ ၼင်ႇႁိုဝ်လိၵ်ႈတႆးႁဝ်းၶႃႈ ပေႃးတေႁုင်ႈႁိူင်းၵႂႃႇ ဝၼ်းတႃႇမိူဝ်းၼႃႈၼႆၵေႃႈ သင်ၸိူဝ်ႉမီးတၢင်းႁၼ်ထိုင် ၶႂ်ႈႁႂ်ႈၶႃႈမူၼ်ႉမႄးၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ။ ၶႃႈၵေႃႈ ယွၼ်းၼွမ်းသေလႄႈ ၶတ်းၸႂ် ၼင်ႇႁိုဝ်မၼ်းပေႃးတေလီ တွၼ်ႈတႃႇလွၵ်းလၢႆးၵၢၼ်သွၼ်လိၵ်ႈတႆး ၼႂ်းယူႇထုပ်ႉ ၼႆၶႃႈ။ ဢေႃႈၶႃႈ ၶွပ်ႈၸႂ်ယိၼ်းၸူမ်းမႂ်ႇသုင်ၶႃႈ။